မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈ ၵူႈၸဝ်ႈၵူႈတူၼ် ၵူႈပႃးၶႃႈၼေႃႈ။ မႂ်ႇသုင် ၽူႈပၼ်ႁႅင်းၶႃႈႁဝ်း ၼႂ်းၶျွင်ႈၶႃႈၼေႃႈ။ မႂ်ႇသုင်ၶႃႈ မႃးႁူပ်ႉထူပ်းၵၼ် တူၺ်းၶႃႈ ထႅင်ႈၵမ်းၼိုင်ႈ ၵေႃႈပဵၼ်ဝၼ်းတီႈၶဝ်ႈဝႃႇ ၶဝ်ႈသႃ ၼႆၶႃႈၼေႃႈ။ ဝၼ်းၼႆႉၵေႃႈ 6 ၼၼ်ႉၼႆၶႃႈၼေႃႈ ႁဝ်းမႃးဢုပ်ႇဢူဝ်း တၵ်ႉထၢႆလၢတ်ႈတေႃႇၵၼ် လူၺ်ႈလွင်ႈၵၢၼ်ယူႇၵၢၼ်ၵိၼ် ၼႂ်းဝူင်ႈ ၼႂ်းတူင်ႇဝူင်းၵူၼ်းတႆးႁဝ်းၼႆၶႃႈၼေႃႈ။ တီႈဢၼ်ဝၼ်းၶဝ်ႈဝႃႇၼႆၶႃႈၼေႃႈ ဝၼ်းလီဝၼ်းငၢမ်း ဝၼ်းၶဝ်ႈဝႃႇၶဝ်ႈသႃ ဝၼ်းတီႈဢၼ်ၵႂႃႇၵၢတ်ႇၵႂႃႇၵျွင်း ၵႂႃႇလူႇၵႂႃႇတၢၼ်းၵႂႃႇဝႆႈၼၼ်ႉၼႆၶႃႈၼေႃႈ ႁဵတ်းၵၢၼ်ၵုသူဝ်ႇတၢင်းလီၼၼ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၸွမ်းၶႃႈႁဝ်း ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁဝ်းမႃးဢုပ်ႇဢူဝ်းၵၼ် လူၺ်ႈလွင်ႈတၵ်ႉထၢႆၵၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈ ၼႂ်းယၢမ်းၵၢင်ၼႂ် ၸူင်ႈၵၢင်ၼႂ်ၸဝ်ႉၸဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ မႃးယူႇၼႂ်းမိူင်းတႆးပွတ်းပိုၼ်ႉ ၵူႈဢိူင်ႇၵူႈတီႈၵူႈလႅၼ် မႃးယူႇတီႈမိူင်းလႂ်ၵေႃႈယဝ်ႉၼႆၶႃႈၼေႃႈ။ လၢတ်ႈလူၺ်ႈလွင်ႈၽႃႇသႃႇလႄႈ ၾိင်ႈငႄႈၾိင်ႈထုင်းတႆးႁဝ်း ၵၢၼ်ယူႇၵၢၼ်ၵိၼ် ၵၢၼ်ၵႂႃႇဝတ်ႉၵႂႃႇဝႃး ၵၢၼ်ႁဵတ်းၵုသူဝ်ႇတၢင်းလီၼႆၶႃႈၼေႃႈ။ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ မေႃယူႇမေႃၵိၼ် မေႃၵႂႃႇမေႃပႆ မေႃႁဵတ်းမေႃသၢင်ႈ လူၺ်ႈလွင်ႈ ဝၼ်းမိူဝ်ႈၼႆႉၵေႃႈ ဝၼ်းၶဝ်ႈဝႃႇၼႆၶႃႈၼေႃႈ။ ႁူႉၵၼ်ယူႇၼႆၶႃႈ ဝႃႈပဵၼ်ၸိူင်ႉႁိုဝ် ငဝ်းလၢႆးၼႆၶႃႈၼေႃႈ။ ၶၢဝ်ႇငၢဝ်းလႄႈ ငဝ်းလၢႆး ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ မၼ်းၵေႃႈလႆႈဝႃႈ ပဵၼ်ဢၼ်ပီႈပီႈၼွင်ႉၼွင်ႉၶဝ် လူဝ်ႇမီးတင်းဝီႇရိယ မီးတင်းသတိ လႄႈ မီးၵၢၼ်ပၢႆးဝူၼ်ႉ မေႃယူႇမေႃၵိၼ်ၼႆၶႃႈၼေႃႈ။ မေႃယူႇ ၵၢၼ်လူႇၵၢၼ်ဝႆႈၵၢၼ်တၢၼ်း ၼႂ်းဝၼ်းၶဝ်ႈဝႃႇၶဝ်ႈသႃၼႆႉ ၶွင်ပီႈၼွင်ႉၵူၼ်းတႆးႁဝ်းတႄႉၵေႃႈ ၵူၼ်းထဝ်ႈ ပေႃႈထဝ်ႈမႄႈထဝ်ႈၼႆၶႃႈၼေႃႈ တီႈပိူၼ်ႈတိုၼ်ႇၸဝ်ႉၼႆၶႃႈၼေႃႈ တိုၼ်ႇၸဝ်ႉၸဝ်ႉမႃး ၼိုင်ႈၶဝ်ႈႁဵတ်း ၶဝ်ႈသွမ်းၽၵ်းသွမ်းၼႆၵေႃႈ ပွၵ်ႇမၢၵ်ႇမႆႉမၢၵ်ႇတွၵ်ႇ ဢႃႇၸႃႇႁႃႇရ ၵူႈမဵဝ်း ပိူဝ်ႈတႃႇတေၵႂႃႇလူႇၵႂႃႇတၢၼ်း ၶဝ်ႈဝတ်ႉၶဝ်ႈဝႃးၼႆၶႃႈ ၼွၼ်းၵျွင်းၼႆၶႃႈ ၼၼ်ႉၵေႃႈ ၵၢပ်ႈသွမ်းၵၢပ်ႈပၢၼ်းၼႆၶႃႈၼေႃႈ တႆႇတဵၼ်း တၢင်ႇသွမ်းတၢင်ႇပၢၼ်း ၵၢင်ၼႂ်ၸဝ်ႉၸဝ်ႉၼႆၶႃႈၼေႃႈ။ ၵၢၼ်ၵုသူဝ်ႇတၢင်းလီၼႆၶႃႈ မၼ်းပဵၼ်လွင်ႈဝႃႈ ၽႃႇသႃႇ ၾိင်ႈငႄႈၾိင်ႈထုင်း လႄႈ ဝတ်ႉထၼထမ်း ၶွင်ပီႈၼွင်ႉၸၢဝ်းတႆးႁဝ်းၼႆၶႃႈၼေႃႈ ဢၼ်တီႈၵူႈတီႈၵူႈတၢင်း ၵူႈဢိူင်ႇၵူႈလႅၼ် ၵူႈဝၢၼ်ႈၵူႈမိူင်း မႃးယူႇၵႃႈလႂ်ၵႃႈယဝ်ႉၼႆၼေႃႈ။ ပေႃးဝႃႈႁဝ်းပဵၼ်ၵူၼ်းတီႈၼပ်ႉထိုဝ် သႃႇသၼႃႇပုတ်ႉၼႆၵေႃႈ ၼပ်ႉထိုဝ် သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၵေႃႈ ၸွမ်းၼင်ႇလွင်ႈၼႂ်းၸၢဝ်းၶိူဝ်းပီႈၼွင်ႉၵူၼ်းတႆးႁဝ်းၼၼ်ႉၼႆၶႃႈၼေႃႈ။ ၼၼ်ႉၵေႃႈ ဢွၼ်ၵၼ် တၢင်ႇသွမ်းတၢင်ႇပၢၼ်း လႄႈၵေႃႈ ႁဵတ်းၵၢၼ်ၵုသူဝ်ႇတၢင်းလီၼႆၶႃႈၼေႃႈ။ ၼၼ်ႉၵေႃႈ ၵၢတ်ႇၵျွင်း ၼႂ်းယၢမ်းၵၢင်ၼႂ်ၸဝ်ႉၼႆၶႃႈၼေႃႈ။ ပီႈၼွင်ႉ ၵူႈၸၢဝ်းၶိူဝ်း ၼၼ်ႉၵေႃႈ ပီႈၼွင်ႉတီႈယူႇၼႂ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉၵေႃႈ ပိူၼ်ႈၵေႃႈတေမီးၼေႃႈ ၼႂ်းလူၺ်ႈလွင်ႈၽႃႇသႃႇ ၾိင်ႈငႄႈၾိင်ႈထုင်းၶွင်ပိူၼ်ႈၵေႃႈမီးၼႆၶႃႈၼေႃႈ။ ဝၼ်းဢီႈသင်ဢီႈသင်မၼ်းၵေႃႈတေမီး ၼႆၵေႃႈ ပီႈၼွင်ႉၸၢဝ်းတႆးႁဝ်းၵေႃႈ ဝၼ်းၶဝ်ႈဝႃႇဢွၵ်ႇဝႃႇၼႆၶႃႈၼေႃႈ ဝၼ်းလိူၼ်လပ်းလိူၼ်မူၼ်းၼႆၸိူင်ႉၼႆ မၼ်းပဵၼ်ဝၼ်းတီႈ ႁွင်ႉဝႃႈ ၵႂၢမ်းထႆးပိူၼ်ႈႁွင်ႉဝၼ်းၽြႃးၼႆၶႃႈ ဝၼ်းၽြႃးယႂ်ႇ ဝၼ်းသိၼ် ဝၼ်းၽြႃးယႂ်ႇၼႆၶႃႈၼေႃႈ။ ၵႂၢမ်းပီႈၼွင်ႉၵူၼ်းတႆးႁဝ်းၵေႃႈ ဝၼ်းသိၼ် ဝၼ်းသိၼ်ယႂ်ႇ ဝၼ်းလိူၼ်လပ်းလိူၼ်မူၼ်းၼႆၶႃႈၼေႃႈ ဝၼ်းၶဝ်ႈဝႃႇၶဝ်ႈသႃၼႆၶႃႈၼေႃႈ။ မႃးဢုပ်ႇဢူဝ်းလၢတ်ႈတေႃႇၵၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈၼေႃႈ ပေႃႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ဝႃႈယူႇတၢင်းမိူင်းပွတ်းပိုၼ်ႉၵႃႈလႂ်ၵႃႈယဝ်ႉၼႆၶႃႈၼေႃႈ တီႈမႃးပဵၼ် FC ၶွင်ၶႃႈႁဝ်း ၼႂ်းၶွင်ႇ ၼၼ်ႉၵေႃႈႁွင်ႉဝႃႈ ၵၢၼ်ပၼ်တၢင်းႁူႉထိုင်တေႃႇၵၼ်ၼႃႇ ပၢႆးႁၼ်ထိုင်တေႃႇၵၼ်ၼၼ်ႉၼႆၶႃႈၼေႃႈ။ ဢုပ်ႇဢူဝ်း တွင်ႈတၢင်ႇလၢတ်ႈတေႃႇၵၼ် ၼႂ်းၸူင်ႈယၢမ်းၵၢင်ၼႂ် ၸဝ်ႉၸဝ်ႉၼႆၶႃႈၼေႃႈ။ ၵေႃႈပီႈၼွင်ႉၶဝ် မႂ်ႇသုင်ၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ မႂ်ႇသုင်ၶႃႈ။